မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈထွမ်ႇငိၼ်းႁဝ်းၶႃႈတင်းသဵင်ႈယူႇၶႃႈဢေႃႈ။ ၼႂ်းၶၵ်ႉတွၼ်ႈၼႆႉၵေႃႈ တေဢွၼ်ဢဝ်ပီႈၼွင်ႉႁဝ်းၶႃႈမႃးႁပ်ႉထွမ်ႇငိၼ်းတူၺ်း ၼႂ်းႁူဝ်ၶေႃႈဢၼ်ဝႃႈ သိုၵ်းဝၢၼ်ႈႁႆး SSPP ႁွင်ႉဢဝ်သိုၵ်းဝႃႉ UWSA လႄႈ သိုၵ်းၶၢင် KIA မႃးႁွတ်ႈထိုင်ၼိူဝ်လွႆၶိူဝ်းတင်းၼမ် ပိူဝ်ႈတႃႇတေလေႃႇတိုၵ်းသိုၵ်းၵူဝ်းၵၢင်ႉ MNDAA ဢၼ်ဝႃႈၼၼ်ႉၶႃႈဢေႃႈ။ ႁဵတ်းဢမ်ႇမေႃႁဵတ်း ၸၢင်ႈပဵၼ်ၵဵတ်ႉသႃႇသဝ်ႁဝ်း၊ ဢမ်ႇမေႃႁဵတ်းၸဝ်ႈႁဵတ်းၶုၼ် ၸိူဝ်ႉၶိူဝ်းတေၸၢင်ႈယဵၼ်းပဵၼ်ၶီႈၶႃႈ၊ ၶုၼ်လႆႈၼႃႈ ၶႃႈလႆႈတၢႆ ၸွမ်းၼင်ႇၵႂၢမ်းမီးဝႆႉၼၼ်ႉယဝ်ႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၸုမ်းသိုၵ်းၶူဝ်းၶဵဝ် SSPP ဝၢၼ်ႈႁႆးႁဝ်းၶဝ်လႄႈ သိုၵ်းၵူဝ်းၵၢင်ႉ မီးပၼ်ႁႃၵၼ်မႃးၼႆႉ မီးလၢႆဝၼ်းယဝ်ႉ။ ၵူၺ်းၵႃႈ ပေႃးယိုဝ်းတေႃႇယိုဝ်း တိုၵ်းတေႃႇတိုၵ်း ၸုမ်းတေႃႇၸုမ်းတႄႉ ယုမ်ႇယမ်ဝႃႈ သိုၵ်းဝၢၼ်ႈႁႆး SSPP ၶဝ် တေပဵၼ်ၽၢႆႇထွႆလႄႈ ၽၢႆႇလႅၼ်ႈပၢႆႈၵူၺ်းၼႆ ၵူၼ်းမိူင်းၼပ်ႉသွၼ်ႇႁၼ်ထိုင်ဝႆႉၼင်ႇၼႆၶႃႈဢေႃႈ။ ၼင်ႇႁိုဝ်တေဢမ်ႇလႆႈလႅၼ်ႈပၢႆႈသိုၵ်းၵူဝ်းၵၢင်ႉၼၼ်ႉ သိုၵ်းဝၢၼ်ႈႁႆး SSPP ၶဝ် ၸင်ႇလႆႈယိုၼ်ႈမိုဝ်းႁွင်ႉဢဝ် သိုၵ်းဝႃႉ UWSA လႄႈ သိုၵ်းၶၢင် KIA သေ သႂ်ႇၼုင်ႈၶူဝ်းၸုမ်းသိုၵ်းဝၢၼ်ႈႁႆး SSPP သေ ႁွတ်ႈထိုင်ဝႆႉၸွမ်းသၼ်လွႆၶိူဝ်း လွႆပၢၼ်းတင်းၼမ်ဝႃႈၼႆၶႃႈဢေႃႈ။ ႁွင်ႉပိူၼ်ႈမႃးတႄႉငၢႆႈယူႇသေတႃႉ ၵူၺ်းၵႃႈ မဵဝ်းၵၢၼ်တိုၵ်းယိုဝ်းၵၼ်ၼၼ်ႉ မီးလွင်ႈမၢတ်ႇၸဵပ်းလႄႈ လူႉတၢႆလူး။ သင်ဝႃႈ သိုၵ်းဢၼ်ၸုမ်းဝၢၼ်ႈႁႆး SSPP ႁွင်ႉမႃးၼၼ်ႉ မႃးလူႉမႃးတၢႆ မႃးမၢတ်ႇၼႂ်းပၢင်တိုၵ်းလူး ၶူဝ်းၶဵဝ်ဝၢၼ်ႈႁႆး တေဢဝ်သင်သေ ယေႃႇတႅၼ်းသၢႆပၼ်ပိူၼ်ႈ ဢမ်ႇၼၼ် တေဢဝ်မိူင်းတႆးပၼ်ပိူၼ်ႈ မိူၼ်ၼင်ႇမိူဝ်ႈတိုၵ်းယိုဝ်း လိုပ်ႈလမ်းၶူဝ်းလၢႆးၼၼ်ႉထႅင်ႈႁိုဝ်ၼႆ ၵူၼ်းမိူင်းပွတ်းသွင်ၵႄႈ မိူင်းၶိူဝ်း လွႆၶိူဝ်း ဝူၼ်ႉၵၢင်ႇၸွမ်းၽႅၼ်ၵၢၼ်မုၵ်ႉၸုမ်းဝၢၼ်ႈႁႆးတႄႉယဝ်ႉၼႆၶႃႈဢေႃႈ။ သိုၵ်းဝၢၼ်ႈႁႆး ဢၼ်သိုၵ်းၵူဝ်းၵၢင်ႉလမ်းပႅတ်ႈၸိူဝ်းၼၼ်ႉၵေႃႈ ပၢႆႈၵႂႃႇယူႇဝႆႉၼိူဝ်လွႆၶိူဝ်းသေ ပႂ်ႉႁပ်ႉတွၼ်ႈသိုၵ်းဝႃႉ UWSA လႄႈ သိုၵ်းၶၢင် KIA ၶဝ်ယူႇၼႆ ၵူၼ်းပိုၼ်ႉတီႈလၢတ်ႈၼႄၼင်ႇၼႆ။ လိူဝ်သေၼၼ်ႉ သိုၵ်းဝၢၼ်ႈႁႆး ယင်းၶၢၼ်းထႅင်ႈ ထူဝ်းၵႃးလႄႈ ၵူၼ်းမိူင်းမိူၼ်ၼင်ႇ ဝၢၼ်ႈၵုင်းၸူင်၊ ဝၢၼ်ႈၽႃႁေႃ၊ ဝၢၼ်ႈၼႃးတွင်ႉ၊ ဝၢၼ်ႈမေႃႈ ၸိူဝ်းၼၼ်ႉ ၵႂႃႇႁဵတ်းၶဝ်ႈၽၵ်းလႄႈ တၵ်းၼမ်ႉဢၢပ်ႇပၼ်ၶဝ် တီႈပၢင်သဝ်း ၸွမ်းထိူၼ်ႇၸွမ်းၶိူဝ်းထႅင်ႈၵူႈဝၼ်းၼႆၶႃႈ။ မိူဝ်ႈၼႂ်းဝၼ်းလိူၼ် 6 မူၼ်းၼၼ်ႉၵေႃႈ ယွၼ်ႉသိုၵ်းဝၢၼ်ႈႁႆး SSPP ၶဝ် ႁၢင်ႈမၢၵ်ႇၶဝ်ၵႂၢႆး ၸွမ်းတႃၸွမ်းတၢင်းလႄႈ ႁဵတ်းႁႂ်ႈဝူဝ်းၵူၼ်းမိူင်း ဝၢၼ်ႈၵုင်းယွမ်း ၽႃႇၺႃးသေ တၢႆၵႂႃႇၼိုင်ႈတူဝ် မၢတ်ႇၸဵပ်းၼိုင်ႈတူဝ် ဝႃႈၼႆၶႃႈ။ ယဝ်ႉၵေႃႈ သိုၵ်းဝၢၼ်ႈႁႆး သိုပ်ႇၸႂ်ႉၵူၼ်းမိူင်း ပွတ်းႁူဝ်ၶူဝ်မိူင်းၶိူဝ်းၸိူဝ်းၼၼ်ႉ ပႂ်ႉပၢတ်ႈပႂ်ႉဝၼ်းလႄႈ ၶိုၼ်ႈလွႆၶိူဝ်း မိူဝ်းပွင်ၶဝ်ႈပၼ်ၶဝ် ၼိုင်ႈဝၼ်းလႂ် သွင်သၢမ်ပွၵ်ႈ ဝႃႈၼႆၶႃႈဢေႃႈ။ ယွၼ်ႉလႅင်းၽူင်းဢမ်ႇလႆႈလႄႈ ႁေႃႈလူတ်ႉၶိူင်ႈၵေႃႈ ယၢပ်ႇၼႃႇၼႆ ၵူၼ်းမိူင်းဝၢၼ်ႈႁိမ်းႁွမ်းၸိူဝ်းၼၼ်ႉ တူၵ်းတၢင်းယၢပ်ႇၽိုတ်ႇၶၢၼ်ၸႂ်တႄႉ။ လိူဝ်သေၼၼ်ႉထႅင်ႈၵေႃႈ ယင်းလႆႈပႂ်ႉပၢတ်ႈပႂ်ႉဝၼ်း ဢဝ်လဝ်ႈပီႇယႃႇလႄႈ လႅၼ်းယႃႈတွင် ၶိုၼ်ႈသူင်ႇပၼ်ၶဝ်ထႅင်ႈ တီႈၼိူဝ်လွႆၶိူဝ်းၼၼ်ႉယူႇ ဝႃႈၼႆၶႃႈဢေႃႈ။ ပေႃးၸႂ်ႉၵိၼ်ၵူၼ်းမိူင်းၼင်ႇၸၢၵ်ႈယဝ်ႉၵေႃႈ သမ်ႉပၢႆလၢတ်ႈဝႃႈ ယႃႇပၼ်သိုၵ်းၶႄႇ ဢၢႆႈၵူဝ်းၵၢင်ႉၶဝ်ႁူႉၼႃႈ ၼႆထႅင်ႈလူးၵွၼ်ႇၼႆၶႃႈ။ ယွၼ်ႉၶူဝ်းၶဵဝ်သိုၵ်းဝၢၼ်ႈႁႆး ပေႉၵိၼ်ၵူၼ်းမိူင်းၼႃႇလႄႈ ၽွင်းၶၢဝ်းၶဵဝ်ၼႆႉ ပၢႆသေလိူဝ် လူဝ်ႇၽုၵ်ႇလူဝ်ႇသွမ်ႈလႄႈ ၵူၼ်းမိူင်းၸင်ႇလႆႈလွမ်လၵ်ႉၶၢင်းထူၼ်ၽီမၼ်းယဝ်ႉ။ ပေႃးၼပ်ႉသွၼ်ႇတူၺ်းတႄႉ သိုၵ်းဝၢၼ်ႈႁႆးၼႆႉ တိုၼ်းပေႉၵိၼ်ၵူၼ်းမိူင်း လိပ်းလိပ်းလႅင်လႅင်တႄႉယဝ်ႉ ဝႃႈၼႆၶႃႈဢေႃႈ။